မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လိၵ်ႈ ဢၼ်ပုၵ်းတိုၼ်ႇ ပီႈၼွင်ႉတႆး လၢတ်ႈၼႄပီႈၼွင်ႉတႆး ပေႃးဝႃႈ မီးသထေး မီးသထေး ပီႈၼွင်ႉၶႄႇ ဢၼ်ပိူၼ်ႈပဵၼ်သထေးၼႆႉၼေႃႈ၊ ပီႈၼွင်ႉၶႄႇ ဢၼ်ပိူၼ်ႈပဵၼ်သထေး ဢၼ်ပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး လၢတ်ႈၶေႃႈၵႂၢမ်းဢွၵ်ႇမႃး လႄႈ ၵဵပ်းမႃးတေႃႇတႄႇၶႆႈၼႄ ပေႃႈမႄႈပီႈၼွင်ႉတႆးႁဝ်း ၶႃႈလႆႈယိၼ်းၵၼ်ၶႃႈ။ မႂ်ႇသုင်ၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ မီးၵူၼ်းဢၼ် မီးတၢင်းႁူႉယႂ်ႇ တၢင်းႁၼ်ၼမ် တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ယွၼ်းဢုပ်ႇထိုင် ၽူႈမီးတၢင်းႁူႉယႂ်ႇ တၢင်းႁၼ်ၼမ် တၢင်းႁၼ်ၵႂၢင်ႈၶဝ် ပဵၼ်ၶႄႇ ၶႄႇ ဢၼ်ပိူၼ်ႈႁဵတ်းပၢႆးမၢၵ်ႈမီး 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ ပိူၼ်ႈၵႂႃႇၵူႈမိူင်းၵူႈမိူင်း ပိူၼ်ႈၵႂႃႇႁဵတ်းၵၢၼ်မၢၵ်ႈမီး ပိူၼ်ႈၵႂႃႇၵူႈမိူင်း။ ၼႂ်းၵမ်ႇၽႃႇၼႆႉ ပိူၼ်ႈၵႂႃႇမိူင်းတူႇပၢႆး ပိူၼ်ႈၵႂႃႇမိူင်းသိင်ႇၵပူဝ်ႇ ပိူၼ်ႈၵႂႃႇမိူင်းႁွင်ႇၵွင်ႇ ယဝ်ႉၵေႃႈ မႃးမိူင်းၶႄႇ ယဝ်ႉၵေႃႈ မႃးမိူင်းထႆး မႃးၵုင်းထဵပ်ႈ ပိူၼ်ႈ 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ ပိူၼ်ႈႁဵတ်းၵၢၼ်မၢၵ်ႈမီး ပိူၼ်ႈလဵပ်ႈႁဵၼ်းလွင်ႈၵူၼ်းၵူႈၶိူဝ်းၶိူဝ်း ၵၢၼ်မၢၵ်ႈမီးမိူင်းလႂ်ၶိုၼ်ႈယႂ်ႇမႂ်ႇသုင် ၵၢၼ်မၢၵ်ႈမီးမိူင်းလႂ်ၶႅမ်ႉ ၵၢၼ်မၢၵ်ႈမီး မိူင်းလႂ်လီၵႂႃႇႁႃ ၸိူဝ်းၼႆႉ ပိူၼ်ႈလဵပ်ႈႁဵၼ်းႁူႉ ပိူၼ်ႈႁူႉၸႅင်ႈ ပိူၼ်ႈႁူႉၸႅင်ႈႁၼ်လႅင်း လွင်ႈတၢင်းၵၢၼ်မၢၵ်ႈမီး။ ၵမ်းၼႆႉ ၽူႈမီးတၢင်းႁူႉ တႆးႁဝ်းၸင်ႇထၢမ်ဝႃႈ ယွၼ်းထၢမ်ၶူးႁဝ်း ဢၼ်ဝႃႈၶူးႁဝ်း ဝႃႈပဵၼ်ၶႄႇၼႃႇ ပဵၼ်ပီႈၼွင်ႉၶႄႇၼႆႉလႄႈ ၶႄႇၼႆႉပိူၼ်ႈမီးတၢင်းႁူႉ ၶႄႇၼႆႉပိူၼ်ႈလႅတ်း ၶႄႇၼႆႉပိူၼ်ႈ လွင်ႈၵၢၼ်ၵႃႉၼႆႉ ၶဝ်လႅတ်း ၶဝ်လူင်ႉလႅၼ်ႇ ၶဝ်လႅတ်းၼႃႇ။ ၼႂ်းၵမ်ႇၽႃႇၼႆႉ လုင်းသြႃႇၵေႃႈ ယၢမ်ႈလၢတ်ႈၼႄလၢႆပွၵ်ႈ ယၢမ်ႈဢွၵ်ႇလၢႆးၵၢၼ်လၢႆပွၵ်ႈ လၢတ်ႈဝႃႈ ၼႂ်းၵမ်ႇၽႃႇၼႆႉ ဢမေႇရိၵၢၼ်ႇၼႆႉ ႁဵတ်းၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈၸႂ်ႉၾႆးၾႃႉ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈလိူဝ်ပိူၼ်ႈၼႂ်းၵမ်ႇၽႃႇ။ ပေႃး ပေႃးဢမေႇရိၵၢၼ်ႇၵႂႃႇတိုၵ်းသိုၵ်းၼႆႉ တိုၵ်းမိူင်းလႂ်ၵေႃႈ ပေႉမိူင်းၼၼ်ႉ၊ တိုၵ်းမိူင်းလႂ်ၵေႃႈ ပေႉမိူင်းၼၼ်ႉ၊ ပေႃးၵႂႃႇတိုၵ်းၼႆႉ ပေႉၵူႈမိူင်း။ ဢၼ်ၼႆႉပဵၼ်ပိုၼ်းၵမ်ႇၽႃႇမီးမႃး။ ပေႃးတိုၵ်းသိုၵ်းၼႆႉ ဢမေႇရိၵၢၼ်ႇၼႆႉ ပေႉပိူၼ်ႈမူတ်းဢႃႈ။ မိူင်းလႂ်ၵႂႃႇတိုၵ်း မၼ်းတေၵႂႃႇတိုၵ်းမိူင်းလႂ်ၼႆႉၵေႃႈ ပေႉၵူႈမိူင်းၶႃႈ။ ဢၼ်ၼႆႉ ၼႂ်းပိုၼ်းမၼ်းပဵၼ်မႃး မိူဝ်ႈပူၼ်ႉမႃးၼေႃႈ။ ၵမ်းၼႆႉ ပေႃးတူၺ်းလွင်ႈၵၢၼ်ၵႃႉၶၢႆ ၽၢႆႇၵႃႉၶၢႆ ၽၢႆႇႁႃၵၢၼ်မၢၵ်ႈမီးၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ ၶႄႇၼႆႉ ၵျႃႉလိူဝ်ပိူၼ်ႈ၊ ၶႄႇၼႆႉ လႅတ်းလိူဝ်ပိူၼ်ႈ၊ ၶႄႇၼႆႉ လူင်ႉလႅင်းလီ လွၵ်းလၢႆး ပိူင်ႁႃငိုၼ်း ပိူင်ၵူၼ်းၵႃႉ ၽၢႆႇႁႃငိုၼ်း ၽၢႆႇပၢႆးမၢၵ်ႈမီး ၽၢႆႇၵူၼ်းၵႃႉၵူၼ်းၶၢႆ ဢၼ်ၼႆႉ ပိူၼ်ႈယုၵ်ႉၼိဝ်ႉပၼ်ၶႄႇ။ ပေႃးလွင်ႈႁႃငိုၼ်း ပေႃးလွင်ႈၵႃႉၶၢႆ ပိူၼ်ႈဝႃႈ ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ ယုၵ်ႉၼိဝ်ႉပၼ်ၶႄႇ၊ ၶႄႇၼႆႉ ၵျႃႉတႄႉတႄႉ၊ ၶႄႇၼႆႉ ၶႅမ်ႉတႄႉတႄႉၼႆ။ ပေႃးလွင်ႈၽၢႆႇၵႃႉၶၢႆ ၽၢႆႇႁႃငိုၼ်းၼႃႇ၊ ပေႃးလွင်ႈၽၢႆႇတိုၵ်းသိုၵ်း ႁဵတ်းၶိူင်ႈလၢၵ်ႈၼၢၵ်ႈ ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢမေႇရိၵၢၼ်ႇၼႆႉ ၵျႃႉလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ ဢွင်ႇပေႉလိူဝ်ပိူၼ်ႈမႃးတႃႇသေႇ။ ပေႃးမၼ်းၵႂႃႇတိုၵ်းမိူင်းလႂ်ၵေႃႈ မၼ်းပေႉမိူင်းၼၼ်ႉၼႃႇ၊ ပေႉမႃးတႃႇသေႇ။ ဢၼ်ၼႆႉ ပိုၼ်းပဵၼ်မႃးၸိူင်ႉၼၼ်။ ၵမ်းၼႆႉ ပေႃးလွင်ႈႁႃငိုၼ်းႁႃၶမ်း ပေႃးလွင်ႈၵႃႉၶၢႆ ပီႈၼွင်ႉၶႄႇၼႆႉ လႅတ်းလိူဝ်ပိူၼ်ႈ လူင်ႉလႅင်း လႅတ်းသႅဝ်း မေႃလိူဝ်ပိူၼ်ႈ။ ၶဝ်ႁူႉ မိူၼ်ၼင်ႇၶဝ်ႁူႉ မိူၼ်ၼင်ႇၶဝ်ၽိုၵ်းမႃးတဵမ်လဵၵ်ႉတဵမ်လႅင်ဢႃႈ လွင်ႈၵႃႉၶၢႆၼႆႉ လွင်ႈႁႃငိုၼ်းႁႃၶမ်းၼႆႉၼႃႇ။ ၸိူင်ႉၼၼ်ၼႃႇ ပိူၼ်ႈမီးၵႂၢမ်းလၢတ်ႈဝႆႉၸိူင်ႉၼႆ။ ၵမ်းၼႆႉ ၽူႈမီးပိုၼ်ႉႁူႉတႆးႁဝ်းၵေႃႈ ထၢမ်ဝႃႈ ၶူးႁဝ်း လႄႇ 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ ၵမ်းၵႂႃႇမိူင်းမႃႇလေးသျႃး ၵမ်းၵႂႃႇဢိၼ်ႇတူဝ်ႇၼီးသျႃး ၵမ်းၵႂႃႇသိင်ႇၵႃႇပူဝ်ႇ ၵမ်းၵႂႃႇႁွင်ႇၵွင်ႇ ၵမ်းၵႂႃႇတူႇပၢႆး ၵမ်းမႃးၵုင်းထဵပ်ႈ ၵမ်းမိူဝ်းမိူင်းၶႄႇ လႄႇလၢႆမိူင်းၵႄႈ ႁဵတ်းၵၢၼ်မၢၵ်ႈမီးၵေႃႈ ႁဵတ်းၵူႈမိူင်းမိူင်း။ ယွၼ်ႉၶူးႁဝ်းတူၺ်း တႆးႁဝ်းၼႆႉ ႁဵတ်းသင်ပဵၼ်တုၵ်ႉၶ။ တႆးတင်းၶႄႇၼႆႉၵေႃႈ မႃးတီႈလဵဝ်ၵၼ်ၼႃႇ။ တႆးတင်းၶႄႇၼႆႉ မႃးတၢင်းလဵဝ်ၵၼ်။ ၽိဝ်ၼိူဝ်ႉၵေႃႈ ပဵၼ်ၵူၼ်းၽိဝ်လိူင်မိူၼ်ၵၼ်၊ တူဝ်ၶိင်းၵေႃႈ ဢမ်ႇသုင်ဢမ်ႇတႅမ်ႇမိူၼ်ၵၼ်၊ ၽိဝ်ၼိူဝ်ႉၵေႃႈမိူၼ်ၵၼ်၊ ပိူၼ်ႈႁွင်ႉဝႃႈ ၵူၼ်းဢေးသျႃးမိူၼ်ၵၼ်။ တႆးၵေႃႈ လုၵ်ႉတၢင်းမိူင်းၼိူဝ်လူင်းမႃး။ ပေႃးဢဝ်သိုၵ်းပိုၼ်းဝႃႈၼႆ တႆးႁဝ်းၼႆႉ လုၵ်ႉတီႈမိူင်းမွင်ႇၵူဝ်းလီးယႃး ယူႇတီႈလွႆဢၢႆႈတႆးၼႆဝႃႇ လူင်းမႃးၸွမ်းၽင်ႇၼမ်ႉၶူင်း လူင်းမႃးၸွမ်းၽင်ႇၼမ်ႉၶွင် လူင်းမႃးၸွမ်းမႄႈၼမ်ႉလိူင် တင်ႈဝၢၼ်ႈတင်ႈမိူင်းႁေ ႁဵတ်းၽုၵ်ႇ မၢၵ်ႇၶဝ်ႈတဝ်ႈၼမ်ႉႁေ သိုပ်ႇသၢႆလူင်းမႃးၸွမ်းၼမ်ႉ မႃးပဵၼ်တႆး မႃးပဵၼ်ထႆး ယူႇတေႃႈလဵဝ်ၼႆႉ။ ႁဝ်းၵေႃႈ လုၵ်ႉတၢင်းမိူင်းၶႄႇလူင်းမႃးမိူၼ်ၵၼ်။ ႁဵတ်းသင် ၶႄႇၶဝ်ၼႆႉ လၵ်းလႅမ် လႅတ်းသႅဝ်း လူင်ႉလႅင်း လွင်ႈၽၢႆႇၵၢၼ်ၵႃႉ ၽၢႆႇၵႃႉၶၢႆ ၽၢႆႇႁႃငိုၼ်းၵႄႈၼေႃႈ။ ပေႃးတႆးႁဝ်းၼႆႉသမ်ႉ တုၵ်ႉၶၵႄႈလႃႈ။ တေႃႈလဵဝ်ၼႆႉ တိုၵ်ႉတုၵ်ႉၶ။ ၵၢၼ်မၢၵ်ႈမီးဢၼ်ၵႄႈၵႄႈ ပၢႆးမၢၵ်ႈမီးဢၼ်ၶႅမ်ႉၶႅမ်ႉ ၵူၼ်းမၢၵ်ႈၵူၼ်းမီးဢၼ်ၶိုင်ၶမ်ႉမၼ်ႈၵိုမ်း ၵူၼ်းဢၼ်လဵၼ်ႈႁုၼ်ႉ ၵူၼ်းဢၼ်သိုဝ်ႉႁုၼ်ႉၶၢႆႁုၼ်ႉ ယူႇၼႂ်းဝူင်းၵၢၼ်မၢၵ်ႈမီး 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ မီးၵႄႇၵႄႈလႃႈ။ ၶူးႁဝ်းတူၺ်းတႆးႁဝ်းၼႆႉ ယွၼ်ႉသင်လႄႈပဵၼ်ၸိူင်ႉၼႆ၊ ယွၼ်ႉပႃးလူၺ်ႈတၢင်းယၢမ်ႈတႆးႁႃႉ၊ ယွၼ်ႉပႃးလူၺ်ႈလွင်ႈလႂ် ဢၼ်ၶူးႁဝ်းႁၼ်မႅၼ်ႈ တီႈယုပ်ႈယွမ်းတႆးႁဝ်း။ လူဝ်ႇလႆႈမူၼ်ႉမႄး တီႈယုပ်ႈယွမ်းၵေႃႈ လူဝ်ႇလႆႈဝူၼ်ႉမႄး။ ၵမ်းၼႆႉ ၶူးၶႄႇၼၼ်ႉ ၸင်ႇတွပ်ႇဝႃႈ ၶႃႈၵေႃႈယူႇၼႂ်းမိူင်းတႆးၵူႈတီႈတီႈ၊ ၶႃႈၵႂႃႇၵူႈဝဵင်းမိူင်းတႆး၊ ယဝ်ႉၵေႃႈ မိူင်းမၢၼ်ႈၵေႃႈ ၶႃႈၵေႃႈၵႂႃႇ၊ ယဝ်ႉၵေႃႈ ၶႃႈၶိုၼ်ႈမိူဝ်းမိူင်းၶႄႇ၊ ယဝ်ႉၵေႃႈ လူင်းမႃးမိူင်းတႆး ၵႂႃႇမိူင်းမၢၼ်ႈ မႃးမိူင်းထႆး ႁဵတ်းၼႆ ပဵၼ်သဵၼ်ႈတၢင်းၶႃႈ။ ယူႇသမ်ႉပေႃးယႂ်ႇမႃး တင်းမိူဝ်ႈလဵဝ်ၼႆႉ ဢသၢၵ်ႈ 60 ယဝ်ႉ ၵေႃႈယင်းၵႂႃႇမႃးယူႇၸိူင်ႉၼႆ။ လုၵ်ႉမိူင်းၶႄႇ လူင်းမႃးမိူင်းတႆး လၢႆလၢႆဝဵင်း၊ လုၵ်ႉမိူင်းတႆး ၵႂႃႇမိူင်းမၢၼ်ႈ ႁဵတ်းၵၢၼ်မၢၵ်ႈမီး၊ လုၵ်ႉမိူင်းမၢၼ်ႈ ၶဝ်ႈမိူင်းထႆး၊ လုၵ်ႉမိူင်းထႆး ၵႂႃႇမိူင်းၼွၵ်ႈ ႁဵတ်းၼႆ ပဵၼ်သဵၼ်ႈတၢင်းၶႃႈ။ ၶႃႈႁၼ်ဝႃႈ ပီႈၼွင်ႉတႆးၼႆႉ ႁဵတ်းႁိူၼ်းလင်ယႂ်ႇ ႁဵတ်းႁိူၼ်းလင်ယႂ်ႇလင်လူင် ၵူင်သူတ်ႇသူတ်ႇ ႁိူၼ်းယႂ်ႇ ၵူၺ်းၵႃႈ တၢင်းၼႂ်းဢမ်ႇမီးသင်။ ၼႆႉပဵၼ်တၢင်းယုပ်ႈယွမ်းတႆးဢေႃႈ။ ႁဵတ်းႁိူၼ်းလင်ယႂ်ႇၼႃႇ သဵင်ႈငိုၼ်းၼမ်ၵူၺ်းဢေႃႈ။ ၵမ်းၼႆႉ ပေႃးပိူၼ်ႈလူဝ်ႇၵဵပ်းၶဝ်ႈၵဵပ်းငိုၼ်း ပိူၼ်ႈသမ်ႉတူၺ်းဝႃႈ ႁိူၼ်းမၼ်းလင်ယႂ်ႇ ႁိူၼ်းမၼ်းၶႅမ်ႉ လူဝ်ႇယွၼ်းၼမ် လူဝ်ႇပဵၼ်ၵၢၼ်းၵၢင်ဢေႃႈ လူဝ်ႇပဵၼ်ၵၢၼ်းသုင်ဢေႃႈ လူဝ်ႇပဵၼ်ၵၢၼ်းယႂ်ႇဢေႃႈၼႆ တၢင်းထမ်းၵေႃႈသမ်ႉယႂ်ႇ ပဵၼ်လၢႆးသဵင်ႈငိုၼ်း။ ဢၼ်ၼႆႉ ၶေႃႈထီႉၼိုင်ႈ။ ၶေႃႈထီႉသွင် တႆးၼႆႉ ပေႃးႁဵတ်းသူၼ် ႁဵတ်းၼႃး ႁဵတ်းမၢၵ်ႇၶဝ်ႈတဝ်ႈၼမ်ႉ ပေႃးမၼ်းဢွၵ်ႇမႃးႁၢင်ႈလီ ပီးသၢၼ်း ထိုင်ၶိင်ႇထိုင်ၶၢဝ်းၼႆႉ ၼႂ်းပၢႆးဝူၼ်ႉတႆးၼႆႉ ဝႃႈ တေဢဝ်ၵႂႃႇလူႇ တေဢဝ်ၵႂႃႇတၢၼ်း တေဢဝ်ၵႂႃႇလူႇ တေဢဝ်ၵႂႃႇတၢၼ်း။ ဝူၼ်ႉလႆႈၸိူင်ႉၼႆၵူၺ်းၼႃႇ။ ဢၼ်ၼႆႉ ၶေႃႈထီႉသွင် ပဵၼ်တၢင်းယုပ်ႈယွမ်းဢေႃႈ။ ပေႃးဝႃႈ သွင်ၶေႃႈၼႆႉ ပီႈၼွင်ႉၶႄႇၼႆႉ ႁဵတ်းႁိူၼ်းၼႆႉ ဢမ်ႇလင်ယႂ်ႇ တေႃႇတေႁဵတ်း ႁႂ်ႈယူႇလႆႈ မီးသၢမ်ႁွင်ႈ၊ တႃႇႁွင်ႈၼိုင်ႈႁွင်ႈၼွၼ်း၊ တႃႇႁွင်ႈၼိုင်ႈဝႆႉႁပ်ႉၶႅၵ်ႇ၊ တႃႇႁွင်ႈၼိုင်ႈသွင်ႇၾႆး မီးၵႃႈၼႆႉၵူၺ်း။ သၢင်ႈၼိူဝ်ႉသၢင်ႈတူဝ်ၶိုၼ်ႈမႃး ပိူၼ်ႈႁဵတ်းလင်ယႂ်ႇ ၼႆႉ ပိူင်ႈၵၼ်ၼေႃႈ။ လွင်ႈသဵင်ႈငိုၼ်းႁဝ်းၼေႃႈ လွင်ႈလၢႆးသဵင်ႈတႆးၼႆႉၼမ်ၼေႃႈ၊ ပီႈၼွင်ႉၶႄႇၼႆႉ ဢမ်ႇသဵင်ႈၼမ်။ ၵမ်းၼႆႉ ၶေႃႈထီႉသွင်ၼႆႉ ပီႈၼွင်ႉၶႄႇၼႆႉ ပေႃးႁဵတ်းသူၼ် ႁဵတ်းၼႃး ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၶူဝ်းသူၼ်ၶူဝ်းႁိူၵ်ႈၼႆႉ ပေႃးလႆႈမႃးၼႆႉ ပေႃးမၼ်းထိုင်ၶၢဝ်းယၢမ်း ပေႃးမၼ်းမီးမႃးၼႆႉ ပီႈၼွင်ႉၶႄႇၼႆႉ ၶဝ်ဝူၼ်ႉဝႃႈ တေဢဝ်ၵႂႃႇၶၢႆဝၢၼ်ႈလႂ်၊ တေဢဝ်ၵႂႃႇၶၢႆဝဵင်းလႂ်၊ တေဢဝ်ၵႂႃႇၶၢႆမိူင်းလႂ်၊ တေဢဝ်ၵႂႃႇဢၼ်ႁၢင်ႈလီၼႆႉ လိူၵ်ႈၵႂႃႇၶၢႆ တေလႆႈငိုၼ်း။ ပေႃးမီးငိုၼ်း ဢဝ်သိုဝ်ႉၶမ်းဝႆႉ သိုဝ်ႉသင်ဝႆႉၵေႃႈလႆႈ။ ပေႃးဢၼ်ၶႅမ်ႉ ဢၼ်ၵျႃႉ ဢၼ်မီးၼမ် ပေႃးမီးမႃးၼႆႉ ၼႂ်းဢွၵ်းဢေႃၶႄႇၼႆႉ ၼႂ်းပၢႆးဝူၼ်ႉၶႄႇၼႆႉ လၢတ်ႈဝႃႈ တေၵႂႃႇၶၢႆမိူင်းလႂ်၊ တေၵႂႃႇၶၢႆဝဵင်းလႂ်၊ တေၵႂႃႇၶၢႆတီႈလႂ်ၼႆ ၵေႃႈၵိၼ်သဵင်ႈလႆႈ။ ၶူဝ်းသူၼ်ၶူဝ်းႁိူၵ်ႈ ၼမ်ႉလိၼ် လိၼ်ႁိၼ်ၽႃ မိူင်းတႆးႁဝ်း မိူင်းၶႄႇၸိူဝ်းၼႆႉ မိူင်းမၢၼ်ႈၸိူဝ်းၼႆႉ မၼ်းလီ၊ မိူင်းထႆးၸိူဝ်းၼႆႉ ပေႃးၽုၵ်ႇပဵၼ်မႃးယဝ်ႉ ႁႂ်ႈလႆႈ ဢွၵ်းဢေႃႁဝ်းၼႆႉ ဝူၼ်ႉထိုင်တီႈၶၢႆမၼ်းၼႃႇ၊ ဝူၼ်ႉထိုင်ၵၢတ်ႇၶၢႆမၼ်းၼႃႇ၊ ဢဝ်ၵႂႃႇၶၢႆ ႁႂ်ႈလႆႈငိုၼ်းၼႃႇ။ ၼႆႉ ပၢႆးဝူၼ်ႉၶႄႇတင်းတႆး မၼ်းဝူၼ်ႉၸိူင်ႉၼႆၼေႃႈ။ ဢၼ်ၼႆႉပဵၼ်တၢင်းယူႇယွမ်းတႆး။ ပေႃးတႆးႁဵတ်းၸိူင်ႉၼႆၼႆႉ မိူဝ်ႈလႂ်တေပဵၼ်သထေး၊ မိူဝ်ႈလႂ်တေပဵၼ်ၵူၼ်းမီး။ မိူဝ်ႈလႂ်တေပူၼ်ႉတုၵ်ႉၶလႆႈ။ ပေႃးမီးၶူဝ်းသူၼ်ၶူဝ်းႁိူၵ်ႈ ႁဵတ်းဢွၵ်ႇမႃးၼႆႉ ပေႃးထိုင်ၶိင်ႇထိုင်ၶၢဝ်းၼႆႉ ၵိၼ်ၼႆႉ မၼ်းသဵင်ႈလႆႈဢႃႈ၊ လူဝ်ႇႁႃတီႈၶၢႆမၼ်းၼေႃႈ၊ လူဝ်ႇႁႃၵၢတ်ႇၶၢႆမၼ်းၼေႃႈ၊ လူဝ်ႇႁႃမိူင်းၶၢႆမၼ်းၼေႃႈ၊ လူဝ်ႇဝူၼ်ႉၸိူင်ႉၼႆ။ ၶေႃႈထီႉသၢမ် ၸႂ်တႆးၼႆႉ ၵူဝ်သုမ်း၊ ၸႂ်တႆးၼႆႉ ၵူဝ်သုမ်း။ ပေႃးႁဵတ်းသင်ၼႆ ဝူၼ်ႉဝႃႈ ပေႃးလူင်းဢလၢင်း ၵူဝ်ဢမ်ႇလႆႈဢလၢင်း၊ ဢမ်ႇၼၼ်ၵေႃႈ ၵူဝ်သုမ်းၼႆ။ ဢၼ်ၼႆႉၼႆႉ ဢမ်ႇလူဝ်ႇဝူၼ်ႉ ဢမ်ႇလီဝူၼ်ႉ။ ႁဝ်းယင်းပႆႇႁဵတ်း ယႃႇပေၵူဝ်ထႃႈ။ မိူၼ်ၵူၼ်းၶဝ်ႈထိူၼ်ႇဢႃႈ၊ ပႆႇၶဝ်ႈထိူၼ်ႇ ပေႃးၵူဝ်သိူဝ်၊ ပႆႇၶဝ်ႈထိူၼ်ႇ ပေႃးၵူဝ်ငူးၶဵဝ်၊ ပႆႇၵႂႃႇထိူၼ်ႇ ပေႃးၵူဝ်ၽဵတ်ႇ။ ပေႃးၸိူင်ႉၼႆၼႆႉ ပႆႇၵႂႃႇထိူၼ်ႇၼႃႇ ၵူဝ် ၵူဝ်။ ပေႃးၵႂႃႇၼႂ်းထိူၼ်ႇ တေလႆႈႁဵတ်းတေႃႇႁွႆးႁဵတ်းပူၵ်ႇ၊ တေလႆႈၽၵ်းယိူဝ်ႈၼၢင်းၶဵဝ်၊ တေလႆႈၼိူဝ်ႉလႆႈပႃ၊ တေဢဝ်ၽၵ်းမႃးႁိူၼ်းမႃးၵိၼ်ၼၼ်ႉ ႁဝ်းလူဝ်ႇႁတ်းၵႂႃႇဢေႃႈ။ ၶႄႇၼႆႉ ၵႂႃႇၵႃႉၵႂႃႇၶၢႆ လူင်းဢလၢင်း ဢမ်ႇတၼ်းဝူၼ်ႉ ဢမ်ႇဝူၼ်ႉႁႂ်ႈပွၵ်ႈ ၵူဝ်တၢႆ ၵူဝ်သုမ်း ၵူဝ်ဢမ်ႇလႆႈဢလၢင်း။ ၶႄႇဢမ်ႇဝူၼ်ႉႁႂ်ႈပွၵ်ႈ၊ ၶႄႇတိုၼ်းဢမ်ႇဝူၼ်ႉ၊ တိုၼ်းဢမ်ႇမီးၽႂ်ဝူၼ်ႉ။ ပေႃးႁဵတ်းၵေႃႈ သုမ်းၵေႃႈယဝ်ႉ၊ သုမ်းယဝ်ႉၵေႃႈ ႁဵတ်းထႅင်ႈ။ မိူၼ်ၵူၼ်းလူမ်ႉ၊ ပေႃးလူမ်ႉယဝ်ႉၵေႃႈ ၶိုၼ်းလုၵ်ႉၶိုၼ်း။ ပေႃးမၼ်းသုမ်းၼၼ်ႉၼႃႇ ႁဝ်းတေလႆႈမီးသတိႁႂ်ႈလႆႈ ႁဵတ်းႁႂ်ႈယႃႇပေသုမ်း၊ ႁဝ်းတေလႆႈၵႄႈလိူဝ်ၵဝ်ႇ။ ၶႄႇၼႆႉ ဢမ်ႇၵူဝ်တၢႆ၊ ၶႄႇၼႆႉ ဢမ်ႇၵူဝ်သုမ်း၊ ၶႄႇၼႆႉ မၼ်းဢမ်ႇဝူၼ်ႉလွင်ႈၵူဝ်သုမ်း ၵူဝ်တၢႆၼႆႉ ဢမ်ႇမီး ဝႃႈၸိူင်ႉၼၼ်။ ၼႆႉပဵၼ်ၶူးၶႄႇၵေႃႉလၢတ်ႈ ၵႂၢမ်းၶႄႇ ၼႆလႄႈ လၢတ်ႈထိုင်ပီႈၼွင်ႉတႆး။ ၼႂ်းၶေႃႈထီႉသီႇ ၶေႃႈထီႉသီႇၵေႃႈ ပဵၼ်တၢင်းယုပ်ႈယွမ်းတႆး လူဝ်ႇမေး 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 တင်ႈတႄႇတေႃႈလဵဝ်ၼႆႉ ၵႂႃႇၵမ်းလဵဝ်ဢႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၼႆႉ ၸၢႆႇငိုၼ်းၼမ်ပူၼ်ႉၼႃႇ။ ႁႃလႆႈငိုၼ်း ပိူၼ်ႈၵေႃႈႁႃငိုၼ်း ႁဝ်းၵေႃႈႁႃငိုၼ်း၊ ငိုၼ်းၵေႃႈလႆႈၵူႈလိူၼ် ၸၢႆႇၵူႈလိူၼ်၊ တၢင်းလူႇတၢင်းတၢၼ်းၵေႃႈ လူႇၵူႈလိူၼ်၊ ပွႆးၵေႃႈလိူင်ႇပူၼ်ႉၼႃႇ၊ ပွႆးၼႆႉၼမ်ပူၼ်ႉၼႃႇ။ 12 လိူၼ် မီးဝၼ်းသိၼ် ၵႂႃႇလူႇတိၵ်းတိၵ်း၊ လႆႈလူႇတင်း 12 လိူၼ်။ ပေႃးထိုင်လိူၼ်ၶၢဝ်းႁႅင်ႈႁဵတ်းပွႆး သဵင်ႈငိုၼ်းၼမ်ၼႃႇ၊ ၸၢႆႇငိုၼ်းၼမ်ၼႃႇ။ ပေႃးၸိူင်ႉၼႆၼႆ မိူဝ်ႈလႂ်တႆးတေပူၼ်ႉတုၵ်ႉၶလႆႈ၊ မိူဝ်ႈလႂ်တႆးတေပဵၼ်သထေးလႆႈ။ တႆးႁဵတ်းၽိတ်း ယုပ်ႈယွမ်းတၢင်းႁဵတ်းၸဝ်ႈၵဝ်ႇၵူၺ်း။ ၶႄႇၼႆႉ 12 လိူၼ်မိူၼ်ၵၼ်၊ ႁႃငိုၼ်း 11 လိူၼ် ဢမ်ႇၸၢႆႇႁႂ်ႈပွၵ်ႈ။ ၼႂ်းၶၢဝ်းတၢင်း 11 လိူၼ်ၼႆႉ ၶႄႇၼႆႉ ဢမ်ႇမီးပွႆး။ 12 လိူၼ် မီးပွၵ်ႈၼိုင်ႈ။ တႆးၼႆႉ ပီႈၼွင်ႉတႆးၼႆႉ 12 လိူၼ် မီးပွႆးၵူႈလိူၼ်၊ ပွႆးလူႇပွႆးတၢၼ်း ပွႆးၼၼ်ႉပွႆးၼႆႉ ၸၢႆႇငိုၼ်းၼမ်ပူၼ်ႉၼႃႇ။ ၵူၺ်းၵႃႈ ပီႈၼွင်ႉၶႄႇၼႆႉ ပီၼိုင်ႈၼႆႉ လူႇပွၵ်ႈလဵဝ်ၵူၺ်း။ ၶႄႇၼႆႉတႄႉ မၼ်းဢမ်ႇလူႇၼမ်၊ ဢမ်ႇလူႇၼမ်ၸိူင်ႉတႆး။ ၶႄႇၼႆႉ ဢမ်ႇလူႇၼမ်ၸိူင်ႉတႆး။ ၶႄႇႁဵတ်းပွႆးပီမႂ်ႇ ပီမႂ်ႇၶႄႇ ၼိုင်ႈပီၼိုင်ႈပွၵ်ႈ သိုဝ်ႉ ဢၼ်ပွင်ပဵၼ်လႆႈ တၢၼ်ႇတၢၼ်ႇယႃႇယႃႇႁေၵေႃႈ ဢမ်ႇသဵင်ႈၼမ် ဢမ်ႇၸၢႆႇၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႄႇၶိုၼ်ႈယႂ်ႇ ၶႄႇမၢၵ်ႈမီး ၵေႃႈဝႃႈ ၶႄႇႁႃငိုၼ်း 11 လိူၼ် ၸၢႆႇလိူၼ်လဵဝ်ၵူၺ်း။ ပီၼိုင်ႈၼႆႉ မီး 12 လိူၼ်၊ ႁႃငိုၼ်း 11 လိူၼ်၊ ပေႃးထိုင်ပီမႂ်ႇၶႄႇတႄႉ ၶိုၼ်းၸၢႆႇငိုၼ်း ၸၢႆႇလိူၼ်လဵဝ် ၵူၺ်းၵႃႈဢမ်ႇၸၢႆႇၼမ်။ ၵမ်းၼႆႉ ပီႈၼွင်ႉတႆးၼႆႉ ပီၼိုင်ႈၼႆႉ မီး 12 လိူၼ် လူႇတင်း 12 လိူၼ် ႁဵတ်းပွႆး 12 လိူၼ် ၸၢႆႇ 12 လိူၼ် ႁဵတ်းၵၢၼ်မိူၼ်ၵၼ် ၵူၺ်းၵႃႈတႆးၼႆႉ ၸၢႆႇငိုၼ်းၼမ်ပူၼ်ႉၼႃႇ။ ပေႃးႁဵတ်းၸိူင်ႉၼႆၼႆႉ ၵူၼ်းၶိူဝ်းလႂ်ၵေႃႈယဝ်ႉ လူဝ်ႇလႆႈဝူၼ်ႉမႄး။ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ မီးၶုၼ်ႁေႃၶမ်း ငိုၼ်းတႃႇၸႂ်ႉၸၢႆႇၼႂ်းၶုၼ်ႁေႃၶမ်း ၵႂႃႇၵဵပ်းၶႃႈဝၢၼ်ႈၵူၼ်းမိူင်းမႃး မႃးပၼ်ဢမၢတ်ႈၶဝ် မူႇမၢတ်ႈၽွင်းမိူင်းၶဝ် မႃးပၼ်ၵူၼ်းၼႂ်းဝၢင်းႁေႃၶဝ်ၸႂ်ႉၸၢႆႇ ၵူၼ်းမိူင်းတုၵ်ႉၶ။ ၶုၼ်ႁေႃၶမ်းၼႆႉ ၸႂ်ႉၵူၼ်းသိုၵ်းၶဝ် ၸႂ်ႉမူႇထၢမ်းၶဝ် ၸႂ်ႉဢမၢတ်ႈၶဝ် ၽူႈမၢတ်ႈၽွင်းမိူင်းၶဝ် ၵႂႃႇၵဵပ်းငိုၼ်းၵူၼ်းဝၢၼ်ႈၵူၼ်းမိူင်း ၵဵပ်းၶွၼ်ႇ ၵႂႃႇၶုတ်းၵႂႃႇထႆ ၵႂႃႇၵဵပ်းငိုၼ်းၵဵပ်းၶဝ်ႈၵူၼ်းမိူင်းမႃးၸူး မႃးပၼ်ၶုၼ်ႁေႃၶမ်း။ ၵွပ်ႈပိူဝ်ႈၵူၼ်းၶႄႇႁၼ်ထိုင်ဝႃႈ ပေႃးႁဵတ်းၸိူင်ႉၼႆတႄႉ ဢမ်ႇၶိုၼ်ႈယႂ်ႇလႆႈ။ ၸင်ႇဝႃႈ ၶႄႇၶဝ် ယႃႉပႅတ်ႈၶုၼ်ႁေႃၶမ်း ဢမ်ႇဢဝ် ဢမ်ႇမီးၶုၼ်ႁေႃၶမ်းဢႃႈ။ ပေႃးဢမ်ႇမီးၶုၼ်ႁေႃၶမ်းဢႃႈ ဢမၢတ်ႈၽွင်းမိူင်းၵေႃႈဢမ်ႇမီးဢႃႈ။ ဢမၢတ်ႈၽွင်းမိူင်း ဢၼ်တေႁႃယွၼ်းငိုၼ်းၵူၼ်းဝၢၼ်ႈၵူၼ်းမိူင်းၵေႃႈဢမ်ႇမီးဢႃႈ။ ပေႃးၸိူင်ႉၼၼ်ၼေႃႈ ၵူၼ်းမိူင်းၼႆႉ ႁဵတ်းၼႃး ႁဵတ်းသူၼ် ႁဵတ်းၵၢၼ်ၽုၵ်ႇ ၽၵ်းယိူဝ်ႈၼၢင်းၶဵဝ် ၽုၵ်ႇတၢင်းၵိၼ်တၢင်းယမ်ႉ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ လဵင်ႉၵႆႇလဵင်ႉမူ လဵင်ႉပဵတ်းလဵင်ႉပႃလဵင်ႉၵူပ်း ၵႃႈၼင်ႇၵႆႉ ပေႃးႁဵတ်းၵေႃႈလႆႈၵိၼ် ပေႃးၵိၼ်သဵင်ႈဢဝ်ၵႂႃႇၶၢႆ။ ၶႄႇႁဵတ်းၸိူင်ႉၼႆ ၸင်ႇဝႃႈၶိုၼ်ႈယႂ်ႇမႃး။ ၶႄႇၶိုၼ်ႈယႂ်ႇမႃးၼႆႉ ပႆႇၶိုၼ်ႈယႂ်ႇႁိုင်ဢိူဝ်ႈ တိုၵ်ႉၶိုၼ်ႈယႂ်ႇမွၵ်ႈ 70 ပီၵႃႈၼႆႉၵူၺ်း။ မိူဝ်ႈၵူႈပွၵ်ႈၵေႃႈ တုၵ်ႉၶမိူၼ်တႆးႁဝ်းၼႆႉဝႃႈ၊ မိူဝ်ႈၵူႈပွၵ်ႈၵေႃႈ တုၵ်ႉၶၼႃႇဝႃႈ၊ မိူင်းၶႄႇၼႆႉ တုၵ်ႉၶၼႃႇ။ ၶဝ်ၶိုၼ်ႈယႂ်ႇမႃးတေႃႇ ၶိုၼ်ႈယႂ်ႇမႃး မွၵ်ႈပီပွင်း မွၵ်ႈ 70 ပီၵူၺ်းၼႆဝႃႈ။ မိူဝ်ႈပူၼ်ႉဢွၼ်တၢင်းၼႆႉ တုၵ်ႉၶၼႃႇဝႃႈ၊ တုၵ်ႉၶမိူၼ်တႆးႁဝ်းတေႃႈလဵဝ်ၼႆႉ၊ တႆးႁဝ်းၼႆႉၵေႃႈ တေႃႈလဵဝ်ၼႆႉ တုၵ်ႉၶ။ မႅၼ်ႈၽွင်းတႆးတုၵ်ႉၶ ႁႃၵိၼ်လဵင်ႉတွင်ႉ မၢၵ်ႇၶၢမ်လွတ်ႈႁူးၶူၵ်ႉ ႁူႉၸၵ်းဢဝ်တူဝ်လွတ်ႈၵႂႃႇႁင်းၽႂ်ႁင်းမၼ်း။ တႆးႁဝ်းတေႃႈလဵဝ်ၼႆႉ ပေႃးဝႃႈ ဢၵျၢင်ႉတႆး တၢင်းယၢမ်ႈတႆး ပေႃးတႆးဢမ်ႇမႄး ၽႂ်ဢမ်ႇမႄးပၼ်လႃႇ။ ႁူႉယူႇဝႃႈ မၼ်းဢမ်ႇမီးဢၵျူဝ်း၊ ႁူႉယူႇဝႃႈ မၼ်းဢမ်ႇမီးၽွၼ်းလီ။ ပေႃးတေသိုပ်ႇႁဵတ်းၼႆၵႂႃႇ မိူဝ်ႈလႂ်မိူဝ်ႈလႂ်ၵေႃႈ တေပဵၼ်ၼႆၵူၺ်း။ ၵႂၢမ်းမိူဝ်ႈပၢၼ်ၸဝ်ႈၾႃႉ ၵႂၢမ်းထုင်းပိူၼ်ႈ လၢတ်ႈဝႆႉတႆးႁဝ်းဝႃႈ ထုင်းၵဝ်ႇဢမ်ႇလီ ႁႂ်ႈယႃႉ၊ ၽိင်ႈၽႃႉဢမ်ႇလီ ႁႂ်ႈထွၼ်။ ပဵၼ်ထုင်းၵဝ်ႇၵေႃႈယဝ်ႉ ပေႃးဢမ်ႇလီ လူဝ်ႇယႃႉပႅတ်ႈ။ ၽိင်ႈၽႃႉပဵၼ်ၸဝ်ႈႁေႃၶမ်းၵေႃႈယဝ်ႉ ပေႃးဢမ်ႇလီၵေႃႈ လူဝ်ႇထွၼ်ပႅတ်ႈ။ ၵေႃႈႁဵတ်းၸိူင်ႉၼၼ်ၵွၼ်ႇ မၼ်းတေမီးၶၢဝ်းယၢမ်းပူၵ်းပွင် ၼႃႇ၊ မီးၶၢဝ်းယၢမ်းပူၵ်းပွင်။ ပေႃးမီးၶၢဝ်းယၢမ်းပူၵ်းပွင် မၼ်းၸင်ႇၵွႆႈၶိုၼ်ႈယႂ်ႇ၊ မၼ်းၸင်ႇၵွႆႈမၢၵ်ႈမီး။ မီးထႅင်ႈ ၶူးၶႄႇလၢတ်ႈဝႃႈ ၸေႃးသူဝ်ႇၼႆႉ ဢဝ်သိုၵ်း 700,000 ၵႂႃႇတိုၵ်းမိူင်းၵၢင်းတၢင်ဝႃႈ။ ၸေႃးသူဝ်ႇၼႆႉ ဢဝ်သိုၵ်း 700,000 ၼႆႉ ၵႂႃႇတိုၵ်းမိူင်းၵၢင်းတၢင်။ ဢဝ်ၵူၼ်းသိုၵ်းမၼ်းၼႆႉ ၵႂႃႇၸူမ်ၼမ်ႉပႅတ်ႈမူတ်း တၢႆပႅတ်ႈ ဢၢၼ်ႇသႅၼ်မၼ်း။ ၵူၼ်း 700,000 ၼႆႉ လွတ်ႈဢၢၼ်ႇပၢၵ်ႇမၼ်းၵူၺ်း။ လွတ်ႈဢသၢၵ်ႈဢၢၼ်ႇပၢၵ်ႇမၼ်းၵူၺ်း။ ၵွပ်ႈပိူဝ်ႈဝႃႈ ၵႂႃႇၶီႇႁိူဝ်း လႄႈ ၾႆးမႆႈႁိူဝ်း တေၵႂႃႇတိုၵ်းမိူင်းၵၢင်းတၢင်။ ၵမ်းၼႆႉ ၶူးသွၼ်ဢၼ်မီးတၢင်းႁူႉၼႆႉ ၸင်ႇလၢတ်ႈဝႃႈ ၸေႃးသူဝ်ႇ ႁဵတ်းၽိတ်းယႂ်ႇၽိတ်းလူင်ဢေႃႈ။ တေၵႂႃႇတိုၵ်းသိုၵ်း ႁဝ်းမီးသိုၵ်း 700,000 ပိူၼ်ႈမီးသိုၵ်း 60,000 ၵူၺ်း။ ႁဵတ်းသင်လႄႈ ဢမ်ႇၶဝ်ႈႁွတ်ႈထိုင်ၵမ်းလဵဝ်။ တေၵႂႃႇၵိုတ်း ပႂ်ႉထႃႈ ႁႂ်ႈႁိူဝ်းယဝ်ႉ ႁဵတ်းသင်။ ပိူၼ်ႈၵေႃႈဝႃႈၸိူင်ႉၼၼ်တင်းမၼ်းၼႃႇ။ ပိူၼ်ႈၵေႃႈဝႃႈ ၶူးၼၼ်ႉဝႃႈ ၸေႃးသူဝ်ႇ တေလႆႈမိူဝ်းယူႇၶိုၼ်းတီႈဝၢၼ်ႈၵဝ်ႇမိူင်းလင် ၶၢဝ်းတၢင်း 10 ပီ 15 ပီ ယႃႇပေၵႂႃႇလႂ်ထႅင်ႈ၊ ယႃႇပေၵႂႃႇတႂ်ႈမိူဝ်းၼိူဝ်၊ ယႃႇပေၵဵပ်းသိုၵ်း၊ ယႃႇပေၵဵပ်းၶဝ်ႈ၊ ယႃႇပေၵဵပ်းၼမ်ႉ၊ ႁႂ်ႈယူႇလီလီ 10 ပီထိုင် 15 ပီ ၸင်ႇၵွႆႈတေမီးႁႅင်းၶိုၼ်းလႆႈ။ ၵမ်းၼႆႉ ၶူးဢၼ်ယူႇၽၢႆႇၵၢင်းတၢင်ၼႆႉ လၢတ်ႈဝႃႈ တင်ႈတႄႇမိူဝ်ႈၼႆႉၵႂႃႇထႅင်ႈတၢင်းၼႃႈၼႆႉ 30 ပီ ၸေႃးသူဝ်ႇဢမ်ႇၸၢင်ႈတူင်ႉယဝ်ႉ။ ၸေႃးသူဝ်ႇၼႆႉ ဢမ်ႇၸၢင်ႈတူင်ႉထႅင်ႈဢႃႈ။ ၵွပ်ႈပိူဝ်ႈဝႃႈ ၵဵပ်းဢဝ်လုၵ်ႈ ဢေႃႈႁႆႈမႄႈၼႃး ၵူၼ်းဝၢၼ်ႈၵူၼ်းသူၼ် မႃးႁဵတ်းသိုၵ်း ႁႄႉလႄႈ မႃးၸူမ်ၼမ်ႉတၢႆပႅတ်ႈ တၢင်းၶဝ်ႈၵၢင်းတၢင် ၵူၼ်း 700,000 တၢႆပႅတ်ႈ တေဢဝ်ၵိုတ်းမိူဝ်းႁူဝ်ပၢၵ်ႇမၼ်းၵူၺ်း။ တႃႇတေမီးမႃးထႅင်ႈၵူၼ်း ႁႂ်ႈပေႃးၸႂ်ႉလႆႈၼႆႉ လူဝ်ႇပႂ်ႉၶၢဝ်းယၢမ်းထႅင်ႈ လူဝ်ႇပႂ်ႉၶၢဝ်းယၢမ်းပၼ်ထႅင်ႈ 30 ပီၵွၼ်ႇ ဝႃႈၼႆ။ ႁႄႉလႄႈ လၢတ်ႈမၼ်းႁႂ်ႈမိူဝ်းၵႂႃႇၶိုၼ်း။ ၵမ်းၼႆႉ ႁဝ်းမႃး ႁႂ်ႈၸဝ်ႈတူၺ်းပၼ်တႆးႁဝ်းၼႆႉ မၼ်းၸဝ်ႈလၢတ်ႈၵႂၢမ်းမီးသီႇၶေႃႈၼႆႉ။ ၶေႃႈထီႉၼိုင်ႈ တႆးၼႆႉ ႁဵတ်းႁိူၼ်းလင်ယႂ်ႇလင်လူင် ႁဵတ်းသင်။ ၶေႃႈထီႉသွင် ပေႃးႁဵတ်းၵၢၼ်ပုၵ်ႇသွမ်ႈ ႁဵတ်းၵၢၼ်ငၢၼ်း ပေႃးထိုင်ၶိင်ႇၶၢဝ်းယၢမ်း ၶႅမ်ႉမႃး မၢၵ်ႈမီးမႃး ဢွၵ်းဢေႃႁဵတ်းသင် ဝူၼ်ႉဝႃႈတေဢဝ်ၵႂႃႇလူႇတၢၼ်းၵူၺ်းလႃႈ၊ သမ်ႉဢမ်ႇဝူၼ်ႉဝႃႈတေဢဝ်ၵႂႃႇၶၢႆတီႈလႂ် ဢဝ်ၵႂႃႇၶၢႆမိူင်းလႂ် တေၵႂႃႇၶၢႆႁႂ်ႈလႆႈငိုၼ်း ဢၼ်ႁၢင်ႈလီဢၼ်ၶႅမ်ႉၼၼ်ႉ လိူၵ်ႈၵႂႃႇၶၢႆ။ သမ်ႉဝူၼ်ႉၸိူင်ႉၼၼ်လႃႈ၊ ပေႃးၶႂ်ႈၸဵဝ်းမၢၵ်ႈမီး ပေႃးၶႂ်ႈၸဵဝ်းပူၼ်ႉတုၵ်ႉၶ။ ၶေႃႈထီႉသၢမ် ၸႂ်တႆးၼႆႉဝႃႈ ၵူဝ်သုမ်း ၼႃႇ ၵူဝ်သုမ်း။ မီးၵႂၢမ်းသၢမ်ၶေႃႈ ဢၼ်တီႈၶႃႈဢွၵ်ႇလၢႆးၵၢၼ်ၵႂႃႇၼၼ်ႉ ပိူၼ်ႈသွၼ်ၵၼ်ၼႂ်းႁူင်းႁဵၼ်းၵၼ် ဝႃႈ ပေႃးၽႂ်လၢတ်ႈၵႂၢမ်းသၢမ်ၶေႃႈၼႆႉ ပဵၼ်ၵူၼ်းငိူဝ်ႈလူင် ဢၼ်ဝႃႈၼၼ်ႉ ပီႈၼွင်ႉတႆးႁဝ်း ႁူႉဝႆႉၵူႈၵေႃႉၼႃႇ။ ဢမ်ႇပဵၼ်လႆႈ ဢၼ်ၼႆႉ ပေႃးၽႂ်လၢတ်ႈၼႆႉ ပဵၼ်ၵူၼ်းငိူဝ်ႈလူင်ဢေႃႈ။ ယၢပ်ႇၼႃႇ ၼႃႇ တမ်ႉပႆႇႁဵတ်း ပေႃးဝႃႈယၢပ်ႇၼႃႇယဝ်ႉ ဢၼ်ၼႆႉၵေႃႈ ပဵၼ်ၵူၼ်းငိူဝ်ႈလူင်ဢေႃႈ။ ပေႃးလၢတ်ႈ ယႃႇပေလၢတ်ႈလႃးလႃး၊ ဢမ်ႇပဵၼ်လႆႈ ၼႆၵေႃႈ ယႃႇပေလၢတ်ႈလႃးလႃး၊ တမ်ႉပႆႇႁဵတ်း ပေႃးလၢတ်ႈဝႃႈ ဢမ်ႇပဵၼ်လႆႈဢႃႈ ယႃႇပေလၢတ်ႈလႃးလႃး။ ယၢပ်ႇၼႃႇ ၼႆၵေႃႈ ယႃႇပေလၢတ်ႈ၊ တမ်ႉပႆႇႁဵတ်း ပေႃးဝႃႈမၼ်းယၢပ်ႇၸဝ်ႈ မၼ်းမီးသင်ယၢပ်ႇ ႁဵတ်းလႆႈၵူႈမဵဝ်း၊ ယဝ်ႉၵေႃႈ မၼ်းမီးသင်ငၢႆႈ ပေႃးႁဝ်းၶတ်းၸႂ် တိုၼ်းႁဵတ်းလႆႈ။ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ယၢပ်ႇၼႃႇၼႆႉ ၵႂၢမ်းသၢမ်ၶေႃႈၼႆႉ ယႃႇပေလၢတ်ႈလႃးလႃး၊ ပေႃးလၢတ်ႈၼႆ ပဵၼ်ၵူၼ်းငိူဝ်ႈလူင်ဢႃႈ။ ယႃႇပေလၢတ်ႈ။ ၼႆႉၵေႃႈ ပိူၼ်ႈၶႄႇၶဝ်ဝႃႈ တႆးၼႆႉၵူဝ်သုမ်း၊ ပေႃးႁဵတ်းသင်ၵေႃႈ တမ်းပႆႇႁဵတ်းဝႃႈၵူဝ်သုမ်းဢဝ်ၼႃႇ၊ ၶေႃႈၵႂၢမ်းဝႃႈၵူဝ်ၼၼ်ႉၼႃႇ ယႃႇပေလဵင်ႉဝႆႉၼႂ်းၸႂ်။ ထူပႅတ်ႈ ဝွတ်ႇပႅတ်ႈ လၢင်ႉပႅတ်ႈ၊ ဢဝ်သပျႃႇလၢင်ႉႁႂ်ႈမူတ်းမူတ်း။ ပွင်ၵူၵ်ႈ မိူၼ်ၸိူင်ႉၵူၼ်းၵူဝ်ၵူမ်ႇၼၼ်ႉၼႃႇ လၢင်ႉလၢႆလၢႆပွၵ်ႈႁႂ်ႈမူတ်းပႅတ်ႈ။ ၸႂ်ၵူဝ် ယႃႇပေလဵင်ႉဝႆႉ။ ၼၢင်းဢွင်ႇသၢၼ်းသုၵျီႇ လၢတ်ႈၵႂၢမ်းၶေႃႈၼိုင်ႈ မိူဝ်ႈမၼ်းတေၵႂႃႇတူၵ်းၶွၵ်ႈၼႆႉ မၼ်းလၢတ်ႈပၼ်တပႄးမၼ်းဝႃႈ ႁဝ်းတေပေႉ ႁဝ်းတေၵၢၼ်ႉ မီးတီႈၵႂၢမ်းၶေႃႈလဵဝ်ၵူၺ်း ၼႆဝႃႈ။ လၢတ်ႈတပႄးႁႂ်ႈတူၵ်းၶွၵ်ႈၵႂႃႇ။ မိူဝ်ႈလဵဝ် တေဢွၵ်ႇၶွၵ်ႈမႃးၶိုၼ်းဢႃႈ။ မၼ်းလၢတ်ႈဝႆႉတပႄးၵႂၢမ်းၶေႃႈလဵဝ်။ ပေႃးသူၵူဝ် ပေႃးသူမီးၸႂ်ၵူဝ် သူႁဵတ်းၵေႃႈဢမ်ႇပေႉလႆႈ။ ၼႆႉၵႂၢမ်းၼၢင်းဢွင်ႇသၢၼ်းသုၵျီႇလၢတ်ႈၼႆႉ။ ပေႃးသူဢမ်ႇမီးၸႂ်ၵူဝ် သူႁဵတ်းလႄႈ ႁဝ်းတိုၼ်းပေႉ။ မၼ်းလၢတ်ႈၵႂၢမ်းၶေႃႈလဵဝ်ႁေ မၼ်းလႆႈတူၵ်း တေၵႂႃႇတူၵ်းၶွၵ်ႈၼႆႉ မၼ်းလၢတ်ႈတေႃႇၵူၼ်းၸမ်ၸႂ်မၼ်း ၵူၼ်းၵျႃႉမၼ်းၼႃႇ မၼ်းလၢတ်ႈၵႂၢမ်းၶေႃႈၼႆႉၶေႃႈလဵဝ်။ ယႃႇမီးၸႂ်ၵူဝ်၊ ပေႃးဢမ်ႇမီးၸႂ်ၵူဝ်တႄႉ ႁဝ်းပေႉ ဝႃႈၸိူင်ႉၼၼ်ၼႆ ၵႂႃႇပႅတ်ႈလႄႈ။ ယႃႇလဵင်ႉၸႂ်ၵူဝ်ၼႃႇ။ ဢၼ်ၼႆႉ ၶူးၶႄႇၼႆႉၵေႃႈ လၢတ်ႈဝႃႈ တႆးၼႆႉ ၵူဝ်သုမ်း တမ်းပႆႇၵႃႉ ပေႃးၵူဝ်သုမ်းဢႃႈ ၵူဝ်ဢမ်ႇလႆႈဢလၢင်းဢႃႈၼႆ ယႃႇပေလဵင်ႉဝႆႉၼႃႇ ၸႂ်ၵူဝ်ၼႆႉ ယႃႇပေလဵင်ႉ။ လႆႈယိၼ်းယဝ်ႉၵေႃႈ လိုမ်းပႅတ်ႈ ဝွတ်ႇပႅတ်ႈ လၢင်ႉပႅတ်ႈ ထူပႅတ်ႈ မူတ်းမူတ်း။ ယဝ်ႉၵေႃႈ ပွႆးလၢမ်းၼမ်ပူၼ်ႉၼႃႇ ၼႃႇ ဢမ်ႇလူဝ်ႇႁဵတ်းယဝ်ႉ ၼႃႇ ဢမ်ႇလူဝ်ႇႁဵတ်းယဝ်ႉ မၼ်းသဵင်ႈငိုၼ်းလၢႆလၢႆ။ လူႇလႆႈ လူႇလႆႈ မၼ်းပဵၼ်ၶိူင်ႈသႃႇသၼႃႇဢၼ်လီ။ ၵူၺ်းၵႃႈ ပွႆးဢၼ်တီႈသဵင်ႈငိုၼ်းၼမ်ၼႃႇ ဢလႃးၼၼ်ႉၼႃႇ ယႃႇပေႁဵတ်း မဵဝ်းလႂ်ၵေႃႈယဝ်ႉ။ ပွင်သဵင်ႈ ပိူၼ်ႈၼပ်ႉတူၺ်း ပိူၼ်ႈႁဵတ်းၵၢၼ်ၼႆႉ ဢမျၢတ်ႈမၼ်းမီးၵႃႈႁိုဝ် လူင်းဢလၢင်းၵႃႈႁိုဝ် ၵွပ်ႈသင်လႄႈႁဵတ်း မၼ်းဢယေးယႂ်ႇၼႃႇႁႃႉ၊ ပေႃးဢမ်ႇႁဵတ်း တေပဵၼ်ၼႆပဵၼ်ၼၼ်ႁႃႉ၊ ပေႃးႁဵတ်း တေလႆႈၸိူင်ႉၼၼ်ၸိူင်ႉၼႆႁႃႉ၊ ပိူၼ်ႈၼပ်ႉပိူၼ်ႈသွၼ်ႇ ႁဵတ်းပၢင်ၵုမ်တတ်းတတ်းႁေ ၸင်ႇၵွႆႈႁဵတ်းဢေႃႈ။ ပေႃးမီးငိုၼ်းႁေ ၵႂႃႇလူင်း လူင်း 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 ၼပ်ႉသွၼ်ႇၼႆႉ ငိူဝ်ႈသုတ်းဢႃႉ။ သဵင်ႈ ဢမ်ႇလႆႈသင်၊ ပိၺ်ႇၺႃႇၵေႃႈဢမ်ႇလႆႈ၊ ၵုသူဝ်ႇၵေႃႈဢမ်ႇလႆႈ။ ၸိူင်ႉၼႆ ပိူၼ်ႈႁွင်ႉဝႃႈ ၵူၼ်းငိူဝ်ႈဢႃႉ၊ ငိူဝ်ႈသုတ်းသုတ်းဢႃႉ။ တင်ႈဝႃႈႁိုဝ်ထႅင်ႈဢဝ် တၢင်းငိူဝ်ႈၼႆႉ။ ပိူၼ်ႈဝႃႈ ပေႃးၶၢမ်ႇမဵတ်ႉၼႆႉၼႆ ၵုသူဝ်ႇယႂ်ႇၼႃႇ၊ ပေႃးၶၢမ်ႇမဵတ်ႉၼႆ ၵုသူဝ်ႇယႂ်ႇၼႃႇ။ ၶၢမ်ႇမဵတ်ႉ ဢၼ်ဝႃႈၼၼ်ႉ မႃးၸႂ်ႈသင်လွင်ႈၼႃႇ၊ ၼၼ်ႉၼႃႇ ၵုသူဝ်ႇယႂ်ႇၼႃႇ။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၵႃႈ ဢၼ်ႁဝ်းလၢတ်ႈၼႆႉ ပေႃးႁဝ်းၶိုၼ်ႈယႂ်ႇ တၵႃႇၵေႃႈၶိုၼ်ႈယႂ်ႇ မုၼ်ၸဝ်ႈၵေႃႈၶိုၼ်ႈယႂ်ႇ ၵူၼ်းမိူင်းၵေႃႈၶိုၼ်ႈယႂ်ႇ ၵူၼ်းဝၢၼ်ႈၵူၼ်းၼႃးၵေႃႈၶိုၼ်ႈယႂ်ႇ လုၵ်ႈလၢၼ်ႁဝ်းၵေႃႈၶိုၼ်ႈယႂ်ႇ။ ပေႃးၶိုၼ်ႈယႂ်ႇၼႆ ၶိုၼ်ႈယႂ်ႇပႃးၵၼ်မူတ်း။ ပေႃးတုၵ်ႉၶၼႆႉ ပေႃးဝႃႈပဵၼ်ၵူၼ်းၽၢၼ် ၽၢၼ်တၢင်းႁူႉ ၽၢၼ်ပိင်ႇၺႃႇ ၽၢၼ်ပၢႆးဝူၼ်ႉ ၽၢၼ်ၼမ်ႉၵတ်ႉ ပႃးၵၼ်တုၵ်ႉၶ တင်းၸိူဝ်ႉတင်းၶိူဝ်း။ ပေႃးပဵၼ်ၵူၼ်းမၢၵ်ႈမီး ၵူၼ်းမၢၵ်ႈမီးၼမ် ၵူၼ်းမီးပိင်ႇၺႃႇၼႆႉၵေႃႈ ၼမ်မႃး။ ၵွပ်ႈပိူဝ်ႈဝႃႈ ႁဝ်းသူင်ႇလုၵ်ႈႁဝ်းၵႂႃႇႁဵၼ်းမိူင်းၼွၵ်ႈဢႃႈ၊ သူင်ႇလုၵ်ႈႁဝ်းၵႂႃႇႁဵၼ်းမိူင်းၼွၵ်ႈမိူင်းၼႃး ႁဵၼ်းမႃး ယဝ်ႉၵျွင်းမႃးၼႃႇ။ သူင်ႇၵႂႃႇႁဵၼ်း ႁူင်းႁဵၼ်း ၵူႈမိူင်းမိူင်းဢႃႈ မိူင်းပိူၼ်ႈဢၼ်ၶိုၼ်ႈယႂ်ႇၼၼ်ႉ ၵူၼ်းမၢၵ်ႈမီး မီးၼမ်မႃး၊ ၵူၼ်းမီးပိင်ႇၺႃႇၵေႃႈ မီးၼမ်မႃး။ ပေႃးဝႃႈၵူၼ်းမၢၵ်ႈမီး မီးၼမ်မႃး ဢီႈသင်ၵေႃႈ ငၢႆႈလူမ်ၸႂ်ဢႃႈ၊ ၵႃးၵေႃႈၼမ် ၵၢင်လႂ်ၵေႃႈ ၸဵဝ်းႁွတ်ႈၸဵဝ်းထိုင်၊ လူတ်ႉၶိူင်ႈၵေႃႈၼမ်၊ မိုဝ်းထိုဝ် ၾူၼ်း ၾႆးၾႃႉ ဢၼ်ၶိုတ်းၵၢပ်ႈၶိုတ်းပၢၼ်ၵေႃႈ ၶဝ်ႈမႃး ပေႃးၵူၼ်းမီးၼမ် ဢႁၢၼ်ၵေႃႈ ငၢႆႈၶိုၼ်ႈ။ ပေႃးၵူၼ်းမီးပိင်ႇၺႃႇၼမ်ထႅင်ႈၼႆၵေႃႈ ၵူၼ်းဝၢၼ်ႈၵူၼ်းၼႃးၵေႃႈ လႆႈပိုင်ႈဢွၵ်းဢေႃပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ပၢႆးဝူၼ်ႉပိင်ႇၺႃႇ လွင်ႈပူၵ်းပွင်ဝၢၼ်ႈၼႃးၵေႃႈ ပိုင်ႈဢိင်ၵူၼ်းမီးပိင်ႇၺႃႇ ႁဵတ်းသၢင်ႈ ပိူၼ်ႈလွတ်ႈၽေးၼႃႇ လွတ်ႈၽေး ယဝ်ႉၵေႃႈ ပိူၼ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်။ ၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင် ၵၢၼ်ပိင်ႇၺႃႇၶိုၼ်ႈယႂ်ႇမႂ်ႇသုင် ၸိူဝ်ႉၶိူဝ်း ၵူၼ်းဝၢၼ်ႈၵူၼ်းၼႃး ဢၼ်ယူႇၼႂ်းဝၢၼ်ႈလဵဝ်ၼႃးလဵဝ်ၵၼ်ၵေႃႈ ပႃးၵၼ်ၵျေႃႇ ပႃးၵၼ်ၶိုၼ်ႈယႂ်ႇမႂ်ႇသုင် ၼႃႇ။ ဢိင်ၼိူဝ်ငဝ်ႈၶၢမ်ႇပိုၼ်ႉၵေႃႈ လူဝ်ႇမီးပိင်ႇၺႃႇ မိူဝ်ႈဢမ်ႇပႆႇမီးပိင်ႇၺႃႇသမ်ႉ လူဝ်ႇပဵၼ်ၵူၼ်းမီးငိုၼ်းၵွၼ်ႇ။ ၵွပ်ႈပိူဝ်ႈဝႃႈ ႁဝ်းတေၵႂႃႇႁူင်းႁဵၼ်း ႁဝ်းၵေႃႈလူဝ်ႇငိုၼ်း လူဝ်ႇၸၢႆႇၵႃႈထိူမ်းလုၵ်ႈ လူဝ်ႇၸၢႆႇၼူၼ်ႉၸၢႆႇၼီႈၼႃႇ ၸၢႆႇမဵဝ်းၼၼ်ႉမဵဝ်းၼႆႉၼေႃႈ။ မီးငိုၼ်း ၸင်ႇၵွႆႈၶိုၼ်ႈႁူင်းႁဵၼ်း၊ ၶိုၼ်ႈႁူင်းႁဵၼ်းယဝ်ႉၵေႃႈ မေႃပိင်ႇၺႃႇမႃးၼႃႇ။ ႁူင်းႁဵၼ်းၼႆႉ ပိူၼ်ႈသွၼ်လီၼႃႇ မီးပၵ်းပိူင် မီးဝိၼႆးၼႃႇ မီးပၵ်းပိူင် မီးၸီးၵၢၼ်း မီးဝိၼႄးၼႃႇ ႁူင်းႁဵၼ်းၼႃႇ ပိူၼ်ႈသွၼ်။ ၵူၼ်းႁဝ်းၼႆႉ မၼ်းလူဝ်ႇလႆႈႁဵၼ်း မၼ်းလူဝ်ႇလႆႈၶိုၼ်ႈႁူင်းႁဵၼ်း ၸဵမ်လဵၵ်ႉၼႃႇ မၼ်းၸင်ႇၵွႆႈၸိုမ်းလႆႈတၢင်းႁူႉမႃးၼႃႇ။ ႁဝ်းမႃးယူႇမိူင်းၼႆႉ ႁဝ်းမႃးယူႇၵၼ်ၼႆၵေႃႈ လုၵ်ႈလၢင်းႁဝ်းၵေႃႈလႆႈၶိုၼ်ႈႁူင်းႁဵၼ်း လုၵ်ႈလၢၼ်ႁဝ်းၵေႃႈလႆႈၶိုၼ်ႈႁူင်းႁဵၼ်း တႄႇမိူဝ်ႈဢသၢၵ်ႈ 2 ၶူပ်ႇ 2 ၶူပ်ႇ 3 ၶူပ်ႇၼႃႇ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၵေႃႈ ဢသၢၵ်ႈ 26 27 27 28 ႁဵတ်းၼႆၼေႃႈ။ ပေႃးႁဝ်းတူၺ်းၼႆႉ ႁဝ်းမီးတၢင်းသိူဝ်းၸႂ် ၶဝ်ၼၼ်ႉၼႃႇ မီးတၢင်းႁူႉလိူဝ်ႁဝ်းၼႃႇ။ ပေႃးၸိူင်ႉၼႆ ၸင်ႇဝၢၼ်ႈမိူင်းၶိုၼ်ႈယႂ်ႇ။ ပေႃးႁဝ်းလဵင်ႉလုၵ်ႈလဵင်ႉလၢင်း ဢသၢၵ်ႈလုၵ်ႈလၢင်းႁဝ်း 20 ပၢႆ ႁဝ်းတူၺ်းၶဝ်ၼႆႉ ၶဝ်တိုၵ်ႉလူဝ်ႇပိုင်ႈႁဝ်းယူႇ၊ တၢင်းႁူႉၶဝ်ဢမ်ႇပႆႇပဵင်းႁဝ်း ပေႃးၼႆတႄႉ မၼ်းၶိုတ်းၵၢပ်ႈ မၼ်းၶိုတ်းၵၢပ်ႈ။ ႁဝ်းၼႆႉ ပဵၼ်ၵူၼ်းထဝ်ႈ ပဵၼ်ၵူၼ်းၵႄႇ ဢမ်ႇၶိုတ်းၵၢပ်ႈ။ လုၵ်ႈဢွၼ်ႇၼႆႉ ၶိုတ်းၵၢပ်ႈၶိုတ်းပၢၼ် လႅတ်းလႅတ်းသႅဝ်းသႅဝ်း ၵူႈၽၢႆႇၽၢႆႇ ၵူႈပၢႆးပၢႆး။ ပေႃးႁဝ်းထၢမ်သင်ၵေႃႈ ၶဝ်လၢတ်ႈလႆႈ၊ ပေႃးႁဝ်းၸႂ်ႉသင်ၵေႃႈ ၶဝ်မေႃႁဵတ်း။ ႁႃႉလူဝ်ႇ ႁဝ်းၵျေႃႇၸႂ်ၼႃႇ မီးတၢင်းသိူဝ်းၸႂ်ၼႃႇ။ ၼႆႉၵေႃႈ ဢဝ်ၶေႃႈၵႂၢမ်းဢၼ်ၶူးၶႄႇ လၢတ်ႈထိုင်ပီႈၼွင်ႉတႆး မႃးပၼ် သီႇႁႃႈၶေႃႈၵေႃႈ ပဵၼ်လွၼ်ႉမွၼ်းၵႂၢမ်းၼႃႇ ႁႂ်ႈပေႃႈမႄႈပီႈၼွင်ႉႁဝ်း ၵဵပ်းႁေၵေႃႈ ဝူၼ်ႉတူၺ်း ထတ်းသၢင်တူၺ်း ၸႂ်ႈၵေႃႈဢဝ် မဝ်ၵေႃႈပႅတ်ႈ ထုၵ်ႇလီႁဵတ်းႁိုဝ် ဢၼ်ဝႃႈၼၼ်ႉ မၼ်းၵေႃႈယူႇတီႈ တေႁဵတ်းဢဝ်ႁင်းၵူၺ်းၼၼ်ႉၼႃႇၼေႃႈ။ ၽႂ်ၵေႃႈဢမ်ႇႁဵတ်းပၼ်ႁဝ်းလႆႈ၊ ႁဝ်းၶိုၼ်းလူဝ်ႇႁဵတ်းပၼ် ႁဝ်းၶိုၼ်းၵူၺ်းလႆႈ။ ႁဝ်းပဵၼ်တႆး ႁဝ်းတေၵႂႃႇပႂ်ႉပိူၼ်ႈမႃးႁဵတ်းပၼ်ၼႆႉ မၼ်းမီးထုင်းၸၢမ်ႇမၼ်း။ ႁဝ်းပဵၼ်တႆး ႁဝ်းၵေႃႈလူဝ်ႇၶိုၼ်း ဢွၼ်ႁူဝ် ႁဵတ်းသၢင်ႈ ထတ်းသၢင် မူၼ်ႉမႄး ၶိုင်ပွင် ဢၼ်လီ မီးၽွၼ်းလီ မီးတၢင်းၶိုၼ်ႈယႂ်ႇမႂ်ႇသုင် ၵေႃႈသိုပ်ႇႁဵတ်း။ ဢၼ်လႂ်ႁဵတ်းယဝ်ႉ ပဵၼ်တၢင်းၵျေႃႇ ဢမ်ႇၼၼ်ၵေႃႈ ပဵၼ်ၽႅၼ်သွၼ်ႉၽႅၼ် ပိူၼ်ႈဝၢင်းၽႅၼ်ဝႆႉ ႁႂ်ႈႁဝ်းၼႆႉ လူင်တူဝ်လိုမ်းၶိင်း ယူႇမဝ်ၵိၼ်မၢင် ယူႇၸရိူဝ်ႇမၵိူဝ်ႇ ပိူၼ်ႈဝၢင်းၽႅၼ်ဝႆႉ မိူဝ်ႈပီယၢဝ်းၶၢဝ်းႁိုင် တင်ႈတႄႇပၢၼ်ပတေႇသရဵတ်ႈ တႄႇမိူဝ်ႈႁဝ်းပႆႇၵိူတ်ႇပုၼ်ႉ ၶဝ်ဝၢင်းၽႅၼ်ဝႆႉ။ ပိင်ႇၺႃႇ ဢၼ်ၶဝ်ဝၢင်းၽႅၼ်မႃးၼႆႉ မၼ်းၸႂ်ႈၶွင်ၽြႃးပဵၼ်ၸဝ်ႈႁႃႉ၊ ၽြႃးပဵၼ်ၸဝ်ႈႁဵတ်းယူႇႁႃႉ။ တၢင်းၵိၼ်ၽြႃးပဵၼ်ၸဝ်ႈ ၵိၼ်သင်လၢႆလၢႆ၊ တၢင်းႁဵတ်းၽြႃးပဵၼ်ၸဝ်ႈ ႁဵတ်းသင်လၢႆလၢႆ။ ၵူၼ်းဢၼ်ႁဵၼ်းႁူႉၼၼ်ႉ ပေႃးၵႂႃႇႁဵၼ်းမႃးယဝ်ႉ လူဝ်ႇၶိုၼ်း ႁဵၼ်းႁူႉတႄႉတႄႉ ႁႂ်ႈထိုင်လွၼ်ႉထိုင်ၵႅၼ်ႇ ယဝ်ႉၵေႃႈ ႁူႉတႄႉတႄႉ မႃးလၢတ်ႈမႃးၵႄႈ မၼ်းၸင်ႇတေလႆႈမီးၵူၼ်း ႁူဝ်မူၼ်းယွမ်းႁပ်ႉ။ ပေႃးဢမ်ႇၼၼ် ႁဝ်းႁဵတ်းၵႂႃႇ ႁဝ်းၵေႃႈတေယုမ်ႇဝႃႈ မီးတၢင်းယုမ်ႇဢၼ် ပၢႆးဝူၼ်ႉဢၼ် လဵင်ႉၸူၼ်ဝႆႉၼႂ်းႁိူၼ်း လဵင်ႉၽူႈလၵ်ႉဝႆႉၼႂ်းၸႂ် ပဵၼ်ၼႆၵႂႃႇတိၵ်းတိၵ်းၵူၺ်း။ ပေႃးမီးမႃး ယႃႇဝႃႈတေၶိုင်ပွင်ႁဵတ်းသၢင်ႈ တၢင်းၶိုၼ်ႈယႂ်ႇမႂ်ႇသုင်လႄႈ တူဝ်ၸဝ်ႈၵဝ်ႇၼႆႉ ၶိုၼ်းဝၢင်းၽႅၼ် ၶၢႆၶမ်း ၶၢႆငိုၼ်း ၶၢႆဢၼ်မီးဝႆႉ ယဝ်ႉလႄႈ ႁဵတ်းမဵဝ်းဢၼ်တီႈ ဢမ်ႇၵိူတ်ႇၽွၼ်းလီၼၼ်ႉ သဵင်ႈၵႂႃႇ။ ပေႃးသဵင်ႈၵႂႃႇယဝ်ႉ သမ်ႉၶိုၼ်းလူဝ်ႇႁႃထႅင်ႈ လူဝ်ႇႁဵတ်းထႅင်ႈ။ ဢသၢၵ်ႈၵူၼ်းႁဝ်းၵေႃႈ မၼ်းၵေႃႈယႂ်ႇ ၵူႈပီ ၵူႈလိူၼ် ၵူႈဝၼ်း ၵူႈယၢမ်း။ ဢၼ်ၶတ်းၸႂ်ႁဵတ်းမႃးၼၼ်ႉ လၢႆပီ ၸင်ႇၵွႆႈမီးၵႃႈၼၼ်ႉၼိုင်ႈ။ ပေႃးသမ်ႉ ပေႃးၸဝ်ႈၵဝ်ႇ မီးပိင်ႇၺႃႇတၢင်းႁူႉဢမ်ႇတၼ်းပိူၼ်ႈ၊ မၼ်းပဵၼ်ၽႅၼ်သွၼ်ႉၽႅၼ်၊ မၼ်းပဵၼ်ပၢႆးဝူၼ်ႉ ပိူၼ်ႈဝၢင်းၽႅၼ်ဝႆႉ ႁႂ်ႈၵူၼ်းပိင်ႇၺႃႇ ဢၼ်ဝူၼ်ႉ ယုမ်ႇပိူၼ်ႈငၢႆႈ ဢမ်ႇထတ်းသၢင် ဢမ်ႇလဵပ်ႈႁဵၼ်းၵႆၵႆ ဢမ်ႇတူၺ်းၵႂၢင်ႈၵႂၢင်ႈ ၼႆလႄႈ ၸဝ်ႈၵဝ်ႇၸင်ႇဢဝ်သုမ်းပႅတ်ႈ မဵဝ်းတီႈမီးၵႃႈၶၼ်။ ပေႃးသဵင်ႈၵႂႃႇ ၼႂ်းၸႂ်ဝႃႈ တေၶိုၼ်းမီးၶိုၼ်းၼႃႇ ၸႂ်တေၶိုၼ်းမီးၶိုၼ်းၵေႃႈ တေလႆႈ ပေႃးႁဝ်းဢမ်ႇသဵင်ႈၵႂႃႇလူး ႁဝ်းသမ်ႉလၢတ်ႈၵႂၢမ်းဝႃႈ တေမီးထႅင်ႈၼႆ တင်းဢၼ်မီးဝႆႉႁႂ်ႈပွင်ၵၼ်ၼႆႉ ၸွမ်းၵုၼ်းသွင်ႁႃႉ မီးၵုၼ်းသွင်။ ၵူၺ်းၵႃႈ ပေႃးႁဝ်းသမ်ႉမီးပၢႆးဝူၼ်ႉဝႃႈ သဵင်ႈၵႂႃႇၵေႃႈ တေၶိုၼ်းမီးမႃးၵႂႃႇၼႆ ပေႃးႁဵတ်းၸိူင်ႉၼၼ်ၼႆ လႆႈမႃးမီး မၼ်းၵုၼ်းသွင် သဵင်ႈၵႂႃႇၼိုင်ႈ ၶိုၼ်းမႃးမီးၶိုၼ်းတႅၼ်းၵေႃႈ ၶိုၼ်းပဵၼ်ၼိုင်ႈ မိူဝ်ႈလႂ်တေၵုၼ်းသွင်ၵုၼ်းသၢမ် ၼႃႇ ယွတ်ႈမၼ်းတေၼမ်မႃးလႃႈ ၼၼ်ႉၼႃႇ ဢၼ်ၶူးၶႄႇလၢတ်ႈၼႆႉ ၵႂၢမ်းသီႇႁႃႈၶေႃႈၼႆႉ ထုၵ်ႇလီဢဝ် ထတ်းသၢင်မူၼ်ႉမႄး ပုၼ်ႈၸဝ်ႈၵဝ်ႇ ဢမ်ႇၸႂ်ႈပုၼ်ႈပိူၼ်ႈ။ ၽြႃးပဵၼ်ၸဝ်ႈ သွၼ်ဝႆႉပဵၼ်ၵႂၢမ်းပႃႇလိ ပိူၼ်ႈဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆဝႃႈ။ ဢၼ်ၼႆႉ ပေႃးပွင်ႇၵႂၢမ်းတႆးၼႆႉ ပိူၼ်ႈဝႃႈ တူဝ်ၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇၼႃႇ၊ တူဝ်ၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇ။ ပေႃးတူဝ်ၵဝ်ႇ ဢမ်ႇႁူႉၸၵ်းတူဝ်ၵဝ်ႇ၊ ပေႃးတူဝ်ၵဝ်ႇ ဢမ်ႇထတ်းသၢင်တူဝ်ၵဝ်ႇ၊ ပေႃးတူဝ်ၵဝ်ႇ ဢမ်ႇမူၼ်ႉမူၺ်းတူဝ်ၵဝ်ႇ ပိူၼ်ႈဝႃႈ ၵူၼ်းႁူႉတူဝ်ၵူၺ်း။ ၵူၼ်းႁဝ်းၼႆႉ လူဝ်ႇႁူႉတူဝ်။ ထီႉၼိုင်ႈ လူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇ ဢွၼ်တၢင်း။ ၸဝ်ႈၵဝ်ႇ လူဝ်ႇႁူႉၸၵ်းၶိုၼ်းတူဝ်ၸဝ်ႈၵဝ်ႇ၊ ၸဝ်ႈၵဝ်ႇမီးတၢင်းယၢမ်ႈၸိူင်ႉႁိုဝ်၊ ၸဝ်ႈၵဝ်ႇမီးပိင်ႇၺႃႇဢၼ်ၶႅမ်ႉၶႅမ်ႉ ႁဵတ်းႁႃၵိၼ်လႆႈ လဵင်ႉတွင်ႉလဵင်ႉၼဵင်လႆႈ။ မေႃမဵဝ်းၼိုင်ႈ မေႃၶႅမ်ႉၶႅမ်ႉ မေႃတႄႉတႄႉ မေႃတႄႉမေႃဝႃႈ မေႃမဵဝ်းၼိုင်ႈ။ ၸဝ်ႈၵဝ်ႇမီးတၢင်းယၢမ်ႈ ၼိုင်ႈ သွင် သၢမ် ဢၼ်လီၸိူင်ႉၼႆ၊ မီးၼမ်ႉၵတ်ႉ ၼိုင်ႈ သွင် သၢမ် ဢၼ်လီၸိူင်ႉၼႆ၊ ဢမ်ႇၼၼ်ၵေႃႈ ၸဝ်ႈၵဝ်ႇမီးတၢင်းယုပ်ႈယွမ်း ၼိုင်ႈ သွင် သၢမ် ၸိူင်ႉၼႆ။ ၸဝ်ႈၵဝ်ႇၼၼ်ႉၼႃႇ ႁူႉလီလိူဝ်ပိူၼ်ႈ။ ပိူၼ်ႈဝႃႈ လႅၼ်ပိူၼ်ႈၼႆႉ လႅၼ်လႆႈ၊ လႅၼ်တူဝ်ၵဝ်ႇၼႆႉ လႅၼ်ဢမ်ႇလႆႈ။ ႁဵတ်းမႃး ဢူဝ်ႈ လႅဝ်ၶႃႈ ပေႃးၵမ်းတဵမ်လူင်းလႅဝ်ၶႃႈ ၶႃႈ ၵႃႈၼႆႉၵွၼ်ႇၶႃႈ ဝႆႉၵေႃႈ မႂ်ႇသုင်ၶႃႈ။ တေဢဝ်ၶေႃႈၵႂၢမ်းလူင်း မၼ်းလူမ်ႉလႆႈၶႃႈဝႃႈ မၼ်းၼမ်ၼႃႇ လၢတ်ႈထိုင်ၵႂႃႇပႅတ်ႈ။ ယွၼ်းမႂ်ႇသုင်ၶႃႈ ယွၼ်းသူးပေႃႈမႄႈပီႈၼွင်ႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။